မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဢမေႇရိၵၢၼ်ႇဝႃႈ ၶဝ်ယိုဝ်းသႂ်ႇဢွင်ႈတီႈၵဵပ်းႁိူဝ်းမိၼ်တရူၼ်းဢီႇရၢၼ်း။ ႁူဝ်ၶေႃႈၶၢဝ်ႇထီႉသွင် ပိၵ်ႉသမ်ႉထုၵ်ႇႁႅၵ်ႈ လွင်ႈႁႃပဝ်ႉမၢႆၵေႃႈ ႁိူဝ်းမိၼ်တရူၼ်း AI ပၢၼ်မႂ်ႇ မိူင်းယူႇၶရဵၼ်း ႁႃလႆႈပဝ်ႉမၢႆ မိူဝ်ႈထုၵ်ႇပိၵ်ႉဝႆႉၼၼ်ႉလႆႈသေ ႁဵတ်းႁႂ်ႈသိုၵ်းရတ်ႉသျႃး လူႉတၢႆၼိုင်ႈဝၼ်းလႂ် 1000 ၵေႃႉလိူဝ်လိူဝ်။ ႁူဝ်ၶေႃႈၶၢဝ်ႇထီႉသၢမ် ပလိၵ်ႈထႆး တီႉၺွပ်းလႆႈတူဝ်ၸၢႆးသု ၽူႈၶႃႈႁႅမ် ၼၢင်းၶမ်းဢိင်ႇတၢႆ ၼႂ်းမိူင်းထႆးသေ ပၢႆႈပွၵ်ႈမိူဝ်းယူႇၶိုၼ်း ၼႂ်းမိူင်းတႆး ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ဢမေႇရိၵၢၼ်ႇဝႃႈ ၶဝ်ယိုဝ်းသႂ်ႇဢွင်ႈတီႈၵဵပ်းႁိူဝ်းမိၼ်တရူၼ်းဢီႇရၢၼ်း ၼႆၸွမ်းၵၼ်ၶႃႈ။ ဢမေႇရိၵၢၼ်ႇလၢတ်ႈဝႃႈ မိူဝ်ႈပူၼ်ႉမႃး 2 ဝၼ်းၼၼ်ႉ ၶဝ်ယိုဝ်းသႂ်ႇဢွင်ႈတီႈဢၼ်ပဵၼ် တပ်ႉဢီႇရၢၼ်း ဢၼ်မီးၶိူင်ႈၵုမ်းထိင်း ရေႇတႃႇလႄႈ ႁိူဝ်းမိၼ်တရူၼ်း တီႈၵုၼ်ၵူဝ်ႇရပ်ႉလႄႈ ၵီႇသၢၼ်ႇၼၼ်ႉ ယွၼ်ႉပိူဝ်ႈလွင်ႈႁဵတ်းသၢင်ႈၽူႈၶဵၼ် မိူၼ်ၼင်ႇဢၼ်လုၵ်ႉတီႈ တီႇႁႃႇရၢၼ်ႇမႃးၼၼ်ႉလႄႈ ဢမေႇရိၵၢၼ်ႇၶဝ် ႁဵတ်းသၢင်ႈတႃႇၵႅတ်ႇၶႄတူဝ်ၵဝ်ႇၵူၺ်း ဝႃႈၼႆ။ ဢီႇရၢၼ်းလႆႈယိုဝ်းတူၵ်း ႁိူဝ်းမိၼ်ဢမေႇရိၵၢၼ်ႇ MQ-1 ဢၼ်တူင်ႉၼိုင် ၼႂ်းၼႃႈၼမ်ႉပၢင်ႇလၢႆႇ ၵူႈမိူင်းမိူင်းၼၼ်ႉ ၽၢႆႇၵုမ်းၵမ်ငဝ်ႈငုၼ်းဢမေႇရိၵၢၼ်ႇ ပိုၼ်ၽၢဝ်ႇၼိူဝ်သိုဝ်ႇတူင်ႇဝူင်းဝႆႉၼင်ႇၼႆ။ ၵွပ်ႈပိူဝ်ႈဢီႇရၢၼ်းတိုၵ်းတေႃးလႄႈ ႁိူဝ်းမိၼ်တိုၵ်းဢမေႇရိၵၢၼ်ႇ လႆႈယိုဝ်းသႂ်ႇၶိူင်ႈၵႅတ်ႇၶႄလူမ်းဢီႇရၢၼ်းလႄႈ ႁူင်းၵုမ်းၵမ်ၼိူဝ်လိၼ် ဢိၵ်ႇတင်းႁိူဝ်းမိၼ်တရူၼ်း ဢၼ်ဢမ်ႇမီးၵူၼ်းၶီႇလႄႈ ဢၼ်ၸႂ်ႉတိုဝ်းသဵၼ်ႈတၢင်းလဵဝ် သွင်လမ်းၼၼ်ႉ ၼႆယဝ်ႉ။ သိုၵ်းဢမေႇရိၵၢၼ်ႇၵေႃႈ ပိုၼ်ၽၢဝ်ႇဝႃႈ ဢမ်ႇမီးလွင်ႈမၢတ်ႇၸဵပ်းသင် ဝႃႈၼႆ။ မိူဝ်ႈဝူင်ႈပူၼ်ႉမႃးၼၼ်ႉၵေႃႈ သွင်မိူင်းလႆႈပိုတ်းယိုဝ်းၵၼ်သေ သိုၵ်းဢမေႇရိၵၢၼ်ႇ လႆႈယိုဝ်းသႂ်ႇ လွင်ႈတူင်ႉၼိုင်ႁိူဝ်းမိၼ်ဢီႇရၢၼ်း ဢၼ်မီးႁိမ်းသၢႆၼမ်ႉႁေႃးမုတ်ႉၼၼ်ႉသေ ဢီႇရၢၼ်းၵေႃႈ လႆႈတုမ်ႉတွပ်ႇယိုဝ်းသႂ်ႇၶိုၼ်း တီႈတပ်ႉၵၢင်ႁၢဝ်ဢမေႇရိၵၢၼ်ႇမိူၼ်ၵၼ် ဝႃႈၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ သွင်ၽၢႆႇၵေႃႈ တေတုမ်ႉတွပ်ႇယိုဝ်းၵၼ်ၵႂႃႇမႃး ၸိူင်ႉၼၼ်ယူႇၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ပိၵ်ႉသမ်ႉထုၵ်ႇႁႅၵ်ႈ လွင်ႈႁႃပဝ်ႉမၢႆၵေႃႈ ႁိူဝ်းမိၼ်တရူၼ်း AI ပၢၼ်မႂ်ႇ မိူင်းယူႇၶရဵၼ်း ႁႃလႆႈပဝ်ႉမၢႆ မိူဝ်ႈထုၵ်ႇပိၵ်ႉဝႆႉၼၼ်ႉလႄႈ ႁဵတ်းႁႂ်ႈသိုၵ်းရတ်ႉသျႃး တၢႆၼိုင်ႈဝၼ်း 1000 လိူဝ်လိူဝ် ၼႆၸွမ်းၵၼ်ၶႃႈ။ ၸုမ်းၶူၼ်ႉၶႂႃႉၽၢႆႇသိုၵ်းဢင်းၵိတ်ႉ လၢတ်ႈဝႃႈ ႁိူဝ်းမိၼ် AI ပၢၼ်မႂ်ႇ မိူင်းယူႇၶရဵၼ်းၼႆႉ ႁဵတ်းႁႂ်ႈသိုၵ်းရတ်ႉသျႃး ဢၼ်လႆႈလူႉတၢႆတီႈၼႃႈသိုၵ်း ၼိုင်ႈဝၼ်းလႂ် မီး 1000 ၵေႃႉလိူဝ် ၼႆယဝ်ႉ။ ႁိူဝ်းမိၼ်ဢၼ်ပဵၼ်တရူၼ်း ဢၼ်ၶိုတ်းၵၢပ်ႈၶိုတ်းပၢၼ် မိူင်းယူႇၶရဵၼ်းၼၼ်ႉ လႆႈႁဵတ်းဢွၵ်ႇမႃးလူၺ်ႈပၢႆးၸၢင်ႈ AI သေ ႁဵတ်းႁႂ်ႈၽူႈၶပ်းႁိူဝ်းမိၼ် မိၼ်ၸမ်တီႈယူႇၽူႈၶဵၼ် ပိၵ်ႉသမ်ႉဝႃႈ ၽူႈၶဵၼ် ပိၵ်ႉဝႆႉသၢႆငၢႆၶဝ် ၼႆသေတႃႉ ၸၢင်ႈဢၢၼ်ႇႁင်းၵူၺ်းသေ ပွႆႇမၢၵ်ႇတီႈၵူၼ်းသိုၵ်းရတ်ႉသျႃးယူႇၼၼ်ႉလႄႈ ႁဵတ်းႁႂ်ႈရတ်ႉသျႃးလႆႈၸဵပ်းၼမ်သေ ဢမ်ႇသိုပ်ႇတိုၵ်းၶိုၼ်ႈၼႃႈလႆႈထႅင်ႈ ၼႆယဝ်ႉ။ ၸွမ်းၼင်ႇၶၢဝ်ႇငၢဝ်းၽၢႆႇသိုၵ်းၶဝ်ဢွၵ်ႇမႃးၼၼ်ႉသေ ယၢမ်းလဵဝ် တပ်ႉသိုၵ်းရတ်ႉသျႃးၶဝ် တိုၵ်ႉၶိုၼ်ႈတိုၵ်း တႃႇတေသိမ်းဢဝ်ၼႃႈလိၼ် ယူႇၶရဵၼ်းပွတ်းႁွင်ႇ ဢၼ်ပဵၼ်ဝဵင်းသူႇမီႇလႄႈ ဝဵင်းၶႃးၶိပ်ႉသေ တိုၵ်ႉယိုဝ်းသႂ်ႇၼႃႈလိၼ် ဢၼ်ၵူၼ်းယူႇသဝ်းၼမ် တီႈၼႃႈလိၼ် တူဝ်ႇပရူဝ်ႇပီႇယႃႇလႄႈ သရူဝ်ႇပီႇယၢၼ်ႇလႄႈ လၢႆလၢႆဝဵင်း ဢၼ်ၵူၼ်းယူႇသဝ်းတင်းၼမ်ၼၼ်ႉ ဝႃႈၼႆ။ ၸွမ်းၼင်ႇပၢႆးဝူၼ်ႉၽၢႆႇၵႅတ်ႇၶႄ ဢင်းၵိတ်ႉလၢတ်ႈၼၼ်ႉတႄႉ ႁိူဝ်းမိၼ် AI မိူင်းယူႇၶရဵၼ်းၼႆႉ ပိၵ်ႉသမ်ႉဝႃႈ ၼႃႈလိၼ်ၵႅတ်ႇၶႄရတ်ႉသျႃး မီးဝႆႉ 20 ၵီႇလူဝ်ႇမီႇတႃႇ ၼႆသေတႃႉ မၼ်းၸၢင်ႈၶဝ်ႈၵႂႃႇ ၼႂ်းၽၢႆႇလင်ၽူႈၶဵၼ်သေ ယိုဝ်းသႂ်ႇၵႃးတၢင်ႇၵူၼ်းလႄႈ ၵူၼ်းသိုၵ်းရတ်ႉသျႃး လႆႈလွင်ႈတႅတ်ႈၼႅတ်ႈလီသေ ပွင်ႇဝႃႈ ၶေႃႈၸီႉသင်ႇပူႇတိၼ်ႇၼၼ်ႉ ၼပ်ႉသွၼ်ႇၵူၼ်းသိုၵ်း ဢၼ်လႆႈတၢႆၵႂႃႇၵူၺ်းလႄႈ ၶႂၢၵ်ႈၼႃႈလိၼ် ဢၼ်ဢမ်ႇၸၢင်ႈမုင်ႈမွင်းလႆႈၼၼ်ႉၵူၺ်း ဝႃႈၼႆ။ ၽိုၼ်ၶၢဝ်ႇ ဢၼ်ၽူႈၵွၼ်းသိုၵ်းယူႇၶရဵၼ်း ပိုၼ်ၽၢဝ်ႇဢွၵ်ႇၼၼ်ႉ လၢတ်ႈဝႃႈ ၼႂ်းလိူၼ်ဢေႇပရႄႇၼၼ်ႉ ၵူၼ်းသိုၵ်းရတ်ႉသျႃး လႆႈတၢႆလႄႈ လႆႈမၢတ်ႇၸဵပ်း တီႈၼႃႈသိုၵ်း 32,980 ၵေႃႉသေ ၽတ်ႉၽဵင်ႇၵၼ် ၼိုင်ႈဝၼ်းလႂ်ၼႆႉ မီး 1,099 ၵေႃႉ။ ၼႂ်းလိူၼ်မေႇပူၼ်ႉမႃးၼႆႉ ၵူၼ်းတၢႆလႄႈမၢတ်ႇၸဵပ်း မီး 28,200 ၵေႃႉသေ ၼိုင်ႈဝၼ်းလႂ် ၽတ်ႉၽဵင်ႇၵၼ်မီး 1,044 ၵေႃႉ ဝႃႈၼႆ။ ၽူႈမီးပုၼ်ႈၽွၼ်း ၽၢႆႇၸွပ်ႇၶၢဝ်ႇ ၽၢႆႇသိုၵ်း မိူင်းဢင်းၵိတ်ႉ ၵေႃႉၼိုင်ႈ လၢတ်ႈဝႃႈ မိူဝ်ႈဝူင်ႈပူၼ်ႉမႃးၼၼ်ႉ သိုၵ်းရတ်ႉသျႃး လႆႈလူႉတၢႆ 50,000 လိူဝ်လိူဝ် ၼႂ်းၵၢၼ်တိုၵ်းတေႃး မိူင်းယူႇၶရဵၼ်း ၼႂ်းၶၢဝ်းတၢင်း 4 ပီ ဝႃႈၼႆၶႃႈဢေႃႈ။ ၵူၼ်းသိုၵ်းမိူင်းယူႇၶရဵၼ်းလႄႈ လွင်ႈၶတ်းၶၢၼ်ႉၵူၼ်းမိူင်းၶဝ်ၼႆႉ ႁတ်းႁၢၼ် မီးၼမ်ႉတွၼ်းလီၼႃႇလႄႈ ထုၵ်ႇလီယွင်ႈယေႃးၶဝ်ၼႆသေ ၶုၼ်ၽွင်းလူင်ၽၢႆႇၵႅတ်ႇၶႄ မိူင်းပရိတ်ႉတိၼ်ႇ ၸႅၼ်ႇႁီႇရီႇ လၢတ်ႈမိူဝ်ႈလိူၼ်မေႇ 29 ဝၼ်းၼၼ်ႉဝႃႈ တေႃႇထိုင်ယူႇၶရဵၼ်း ပေႃးတေလႆႈလွင်ႈငမ်းယဵၼ်မႃး တေၸုၵ်းမၼ်ႈယူႇၸွမ်းယူႇၶရဵၼ်း မၼ်ႈၵိုမ်း ဝႃႈၼႆၶႃႈဢေႃႈ။ တေလႆႈဝႃႈ ၼႂ်းၶၢဝ်းတၢင်း 4 ပီၼႆႉ ယူႇၶရဵၼ်းၶဝ် ၶူင်သၢင်ႈတရူၼ်း ဢွၵ်ႇမႃးၵမ်ႈၼမ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ တရူၼ်းၼၼ်ႉ မၼ်းတေလူတ်းယွမ်းလႆႈ လွင်ႈသိုၵ်းၶဝ်လူႉသဵင်ႈလႄႈ ယဝ်ႉၵေႃႈ တရူၼ်းၼၼ်ႉ မၼ်းတေလူတ်းတူၼ်ႈတိုၼ်း တွၼ်ႈတႃႇတေတိုၵ်းတေႃးၵၼ် တင်းရတ်ႉသျႃးလႆႈၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ပလိၵ်ႈထႆး တီႉၺွပ်းလႆႈတူဝ်ၸၢႆးသု ၽူႈၶႃႈႁႅမ် ၼၢင်းၶမ်းဢိင်ႇ တၢႆၼႂ်းမိူင်းထႆးသေ ပ ပၢႆႈပွၵ်ႈယူႇၶိုၼ်း ၼႂ်းမိူင်းတႆးၼႆ ၸွမ်းၵၼ်ၶႃႈ။ ဝၼ်းထီႉ 1၊ 6 လိူၼ် 2026 မိူဝ်ႈဝႃးၼႆႉ ပလိၵ်ႈထႆး ဢဝ်တူဝ်ၸၢႆးသု ၽူႈၶႃႈႁႅမ် ၼၢင်းၶမ်းမိင်ႇ တၢႆမူၵ်းဝႆႉၼႂ်းႁွင်ႈ တီႈဝဵင်းၵဵင်းမႂ်ႇ မိူင်းထႆးသေ ပၢႆႈၶၢမ်ႈလႅၼ်လိၼ် မိူဝ်းယူႇဝႆႉမိူင်းတႆးၼၼ်ႉ မႃးၵူတ်ႇထတ်း တႃႇပၼ်တူတ်ႈတၢမ်ႇ။ ပလိၵ်ႈထႆး ပိုၼ်ၽၢဝ်ႇဝႃႈ လႆႈလိုပ်ႈလမ်း ၸွမ်းၸၢႆးသု ၵႂႃႇထၢမ်တီႈႁိူၼ်း ဢၼ်ၸၢႆးသု လိုဝ်ႈၵႂႃႇယင်ႉၼွၼ်း ၽွင်းပႂ်ႉၶၢမ်ႈလႅၼ်လိၼ် တီႈမႄႈသၢႆၼၼ်ႉၵေႃႈ ဢမ်ႇထူပ်းတူဝ်ၸဝ်ႈႁိူၼ်း။ ၵူၺ်းၵႃႈ လႆႈႁူႉဝႃႈ လူတ်ႉၶိူင်ႈၸၢႆးသု ဢၼ်ၶီႇတီႈၵဵင်းမႂ်ႇ မိူဝ်းမႄႈသၢႆၼၼ်ႉ ဢဝ်မိူဝ်းပႅတ်ႈဝႆႉတီႈႁိမ်းသုမ်ႉယၢမ်းမိူင်းၵႅဝ်ႈၼၼ်ႉလႄႈ ၸင်ႇသိုပ်ႇလမ်းၶၢဝ်ႇၸွမ်း လႆႈႁူမ်ႈမိုဝ်းၵၼ်တင်း ၽၢႆႇႁူမ်ႇလူမ်ႈမိူင်းတႆးလႄႈ မိူင်းမၢၼ်ႈသေ တီႉလႆႈၸၢႆးသု တီႈမိူင်းတႆး။ မိူဝ်ႈၼႂ်းဝၼ်းထီႉ 31၊ 5 လိူၼ် 2026 ၼႆႉ လႆႈဢဝ်တူဝ်ၸၢႆးသု ၶၢမ်ႈလႅၼ်လိၼ်သေ ၶဝ်ႈထိုင်ၶိုၼ်းၼႂ်းမိူင်းထႆး တၢင်းလၢၼ်ႇလႅၼ်လိၼ်မႄႈသၢႆသေ ထိုင်ၶိုၼ်းၵဵင်းမႂ်ႇ ၼႂ်းဝၼ်းထီႉ 1၊ 6 လိူၼ် 2026 မိူဝ်ႈဝႃးၼႆႉ ယၢမ်းၵၢင်ဝၼ်း။ ပလိၵ်ႈထႆး ဢဝ်တူဝ်ၸၢႆးသု မႃးသပ်းၸႅင်ႈ လၢတ်ႈၼႄလွင်ႈပိူင်ပဵၼ် တီႈလူင်းမိုဝ်းၶႃႈႁႅမ် ၼၢင်းၶမ်းမိင်ႇတၢႆ။ ၸၢႆးသု လၢတ်ႈတီႈပလိၵ်ႈမိူင်းၵဵင်းမႂ်ႇဝႃႈ ၼႂ်းဝၼ်းထီႉ 16၊ 5 လိူၼ် 2026 ၼၼ်ႉ ၸၢႆးသုလႄႈ ၼၢင်းၶမ်းမိင်ႇ ၸူဝ်းၵၼ်မႃးၵိၼ်လဝ်ႈ တီႈႁွင်ႈၸၢႆးသု ဢၼ်ၶၢတ်ႈဝႆႉယူႇတီႈဝဵင်းသၢၼ်ၽီသိူဝ်ႇ မိူင်းၵဵင်းမႂ်ႇ။ ဝၼ်းၼၼ်ႉ ဝၢႆးၵိၼ်လဝ်ႈၵိၼ်ပီႇယႃႇယဝ်ႉၵေႃႈ ၼၢင်းၶမ်းမိင်ႇ ယွၼ်းၼွၼ်းၸွမ်းၸၢႆးသု။ ၸၢႆးသု ဢမ်ႇၽွမ်ႉလႄႈ ထိုင်တီႈလႆႈၽိတ်းမေႃးထဵင်ၵၼ်။ ၼၢင်းၶမ်းမိင်ႇဝႃႈ ၸၢႆးသု ဢမ်ႇယွမ်းႁပ်ႉမၼ်းပဵၼ်မေးၼႆသေ ဢဝ်ၽႃႈၸဵတ်ႉတူဝ် ႁတ်ႉၶေႃးၸၢႆးသု ထိုင်တီႈၸၢႆးသု ၸႂ်လမ်သေ မိပ်ႇၶေႃး ၼၢင်းၶမ်းမိင်ႇ ထိုင်တၢႆ။ ဝၢႆးၼၼ်ႉ ၸၢႆးသု လၵ်ႉတူဝ်တၢႆ ၼၢင်းၶမ်းမိင်ႇၵႂႃႇသေ ၵႂႃႇဝႆႉၼႂ်းႁွင်ႈၼမ်ႉ ယဝ်ႉၵေႃႈ ၼႅတ်ႈဢဝ်ၶူဝ်းလဵင်းမၼ်းၸၢႆးပၢႆႈ ဝႃႈၼႆ။ တူဝ်တၢႆ ၼၢင်းၶမ်းမိင်ႇတႄႉ ၸဝ်ႈၼႃႈတီႈ မႃးထူပ်းႁၼ် ၼႂ်းႁွင်ႈၸၢႆးသု ၼႂ်းဝၼ်းထီႉ 18၊ 5 လိူၼ် 2026။ ၸဝ်ႈၼႃႈတီႈပလိၵ်ႈထႆး ပိုၼ်ၽၢဝ်ႇယၢမ်းလဵဝ်တႄႉ လႆႈဢဝ်လွင်ႈၸၢႆးသုဝႆႉ ၼႂ်းႁူဝ်ၶေႃႈ တင်ႈၸႂ်ၶႃႈႁႅမ်ၵူၼ်းတၢႆၼႆသေ တေသိုပ်ႇၵူတ်ႇထတ်း သွပ်ႇထၢမ်ၶေႃႈမုၼ်းထႅင်ႈယဝ်ႉသေ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းမီး ဝႃႈၼႆ။ ၸၢႆးသု ဢႃႇယု 46 ပီၼႆႉ လႆႈႁူႉဝႃႈ ပဵၼ်ၵူၼ်းၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း။ မၼ်းၸၢႆးႁဵတ်းၵၢၼ်ႁႃငိုၼ်း ၼႂ်းမိူင်းထႆးလႆႈ 10 ပီပၢႆယဝ်ႉ။ မိူဝ်ႈၵွၼ်ႇ ယၢမ်ႈမီးလုၵ်ႈမီးမေးမႃး။ ၵူၺ်းၵႃႈ ၼႂ်းၶျွင်ႈတိၵ်ႉတွၵ်ႉ မၼ်းၸၢႆးတႄႉ ႁဵတ်းႁၢင်ႈၼုင်ႈသိူဝ်ႈၶူဝ်းၼၢင်းယိင်းသေ ၵႃႈဝႅၼ်လၢတ်ႈၸႃ ၼင်ႇၽူႈယိင်းၵေႃႉၼိုင်ႈလႄႈ ယူႇၵိၼ်မိူၼ် LGBT ၵေႃႉၼိုင်ႈ။ ၼၢင်းၶမ်းဢိင်ၼၼ်ႉတႄႉ ပဵၼ်ၵူၼ်းမိူင်းသူႈ ႁဵတ်းၵၢၼ်ႁႃလဵင်ႉတွင်ႉဝႆႉတီႈဝဵင်းၵဵင်းမႂ်ႇ။ မၼ်းၼၢင်းယူႇၸွမ်းလုၵ်ႈၸၢႆးလႄႈ လၢၼ်ယိင်းဢွၼ်ႇမၼ်းၼၢင်း တီႈႁွင်ႈၶၢတ်ႈၼႂ်းဝဵင်းမႄႈၸူဝ်ႉ ဝႃႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဵတ်းၽိတ်းၼႆ ၵႂႃႇတၢင်းလႂ်ၵေႃႈ ဢမ်ႇလွတ်ႈၶႃႈၼေႃႈ။ ၶဝ်ၶႃႈၸိူဝ်းယူႇမိူင်းထႆးၵေႃႈ ၽၢင်ႉသတိၵၼ်လီလီၶႃႈၼေႃႈ။ ၵူဝ်လႆႈၵႂႃႇႁဵတ်းၽိတ်းမႅၼ်ႈသေဢၼ်ဢၼ် သင်ၸိူဝ်ႉဝႃႈ ၵႂႃႇႁဵတ်းၽိတ်းမႅၼ်ႈ ပၵ်းပိူင်မၢႆမီႈပိူၼ်ႈ ပေႃးၼႆၸိုင် ထိုင်တီႈပိူၼ်ႈလႆႈမၢႆႁူဝ်ၸွမ်းသွၵ်ႈႁႃယဝ်ႉ မၼ်းတိုၼ်းဢမ်ႇလွတ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။